ဢူၼ်ႈႁေ ၶဝ်ႈႁႃၵူႈမူႇၵူႈၸုမ်းလႄႈ ၽၢႆႇၼိုင်ႈၵေႃႈ ပေႃးတူၺ်းၵေႃႈ မၼ်းၵေႃႈပဵၼ်လွင်ႈၽွမ်ႉႁူမ်ႈ ဢၼ်ၸၢင်ႈၽွမ်ႉႁူမ်ႈလႆႈၼႂ်းမိူင်းႁဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵူၺ်းၵႃႈ ၽၢႆႇၼိုင်ႈၵေႃႈ သမ်ႉ တေလႆႈဝႃႈ မီးၶၢဝ်ႇဝႃႈ ႁဝ်းဝႃႈ ၵႃႈပၢၼ်သူဝ်ႇသျႄႇမီႇတီႇယႃႇၼၼ်ႉၶႃႈၼႃႇၼေႃႈ။ ဢေႃႈ ဢၼ်ၼႆႉ ဢဝ်ၵႂၢမ်းၼႂ်းလူမ်းမႃးဢုပ်ႇၵၼ်ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ သူဝ်ႇသျႄႇမီႇတီႇယႃႇ ဢမ်ႇဝႆႉၼၵ်းၵေႃႈ သမ်ႉဢမ်ႇလႆႈလႄႈ ယွၼ်ႉပိူဝ်ႈဝႃႈ ပေႃႇလသီႇဢူၼ်ႈၼႃႇႁေ ၵမ်ႈၽွင်ႈၵေႃႈ ထတ်းသၢင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇၵွၼ်းပေႉတူဝ်လႆႈယဝ်ႉ ဢဝ်ဝႃႉတႅပ်းတတ်းလုမ်းလုမ်းယဝ်ႉ ဢဝ်ဝႃႉ တေလႆႈဝႃႈ ဝႃႉၵမ်ၸွၵ်းယဝ်ႉ တေလႆႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ SSPP ၼႆႉ ပဵၼ်ၶႃႈဝႃႉၶႃႈပလွင်ၼႆ ၸိူင်ႉၼင်ႇဢၼ်ႁၼ်ယူႇၼၼ်ႉၶႃႈၼေႃႈ။ လွင်ႈၼႆႉၶႃႈလူး တေၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈ။ လွင်ႈၸိူဝ်းၼႆႉၼႆႉၵေႃႈ ပိူဝ်ႈမၼ်းပဵၼ်တၢင်းႁၼ်ၼေႃႈ၊ တၢင်းႁၼ်ဢၼ်ဝႃႈၼၼ်ႉ မၼ်းယူႇတၢင်းၼွၵ်ႈ မၼ်းဢမ်ႇႁၼ်။ မၼ်းယူႇတၢင်းၼႂ်း မၼ်းဢမ်ႇႁၼ်ၼႃႇ။ ၵေႃႈပေႃးမႃးယူႇတၢင်းၼႂ်း မၼ်းဢမ်ႇတူၺ်းလႆႈ မၼ်းတေပဵၼ်မဵဝ်းၶႃႈ။ ၸင်ႇဝႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇလႆႈပဵၼ်တပႄးၽႂ်ၸုမ်းလႂ်သေၸုမ်း၊ ပဵၼ်ႁူဝ်မႃႇပဵင်းၵၼ်ၵူၺ်း။ ဝႃႉတၢင်းႁဝ်းၵေႃႈ ႁူဝ်မႃႇပဵင်းၵၼ်ၵူၺ်း၊ ပလွင်ၵေႃႈ ႁူဝ်မႃႇပဵင်းၵၼ်ၵူၺ်း၊ ၵူဝ်းၵၢင်ႉၵေႃႈ ႁူဝ်မႃႇပဵင်းၵၼ်ၵူၺ်း။ ဢမ်ႇၸႂ်ႈဝႃႈ ၸုမ်းလဵၵ်ႉၸုမ်းယႂ်ႇ မႃးၸုမ်းလဵၵ်ႉလႄႈ မႃးတေလႆႈတႅမ်ႇႁႂ်ႈႁဝ်း ဢမ်ႇၸႂ်ႈမဵဝ်းၼၼ်ႉ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇယူႇသေပႃႈတႂ်ႈၸုမ်းလႂ် ဢမ်ႇယူႇသေပႃႈၼိူဝ်ၸုမ်းလႂ် ႁူဝ်မႃႇၽဵင်ႇပဵင်းၵၼ် ႁႂ်ႈပဵၼ်မႁႃမိတ်ႈၵၼ်ဝႆႉ ၸိူင်ႉၼႆၵူၺ်း။ ၸင်ႇဝႃႈ ပေႃးမီးမႃးပၼ်ႁႃၼႆၵေႃႈ ပိၼ်ႇပၢႆႇပိုင်ႈဢိင်ၵၼ် ပိၼ်ႇပၢႆႇၸွႆႈထႅမ်ၵၼ် မၼ်းပဵၼ်မဵဝ်းၼၼ်ႉၵူၺ်း။ ၸင်ႇဝႃႈ ၼႂ်းၸဵတ်းၸုမ်းၼႆႉ ပိၼ်ႇပၢႆႇပိုင်ႈၵၼ် ပိၼ်ႇပၢႆႇၸွႆႈထႅမ်ၵၼ် လႄႈၵေႃႈ ၼႂ်းထူပ်းမိုဝ်းၼၼ်ႉၼႆႉ ဢၼ်ပိၼ်ႇပၢႆႇၵၼ်လႆႈလီလီၼႆႉ မၼ်းၵေႃႈမီးယူႇ ၶဝ်ဝႃႈ ၶၢင်ၵေႃႈမီးၵႆၼႃႇၼေႃႈ။ ဢၼ်ႁဝ်းၸမ်ၵၼ်ၼႆႉ မီးယူႇ မီးမိူင်းလႃးၼေႃႈ၊ မီးယူႇပၢင် ပီႈၼွင်ႉဝႃႉၶဝ် မိူင်းပၢင်သၢင်းၼေႃႈ၊ ပီႈၼွင်ႉပလွင်ၶဝ် ၸႃႉၵႂႃႇၸိူဝ်းၼႆႉၼႆႉ တင်းပီႈၼွင်ႉၵူဝ်းၵၢင်ႉၶဝ်ၸိူဝ်းၼႆႉ မၼ်းၸိူဝ်းၼၼ်ႉ ပဵၼ်ဢၼ်ၸမ်ၵၼ်ၼႃႇၼေႃႈ။ ႁဝ်းလႆႈ ႁဝ်းဢမ်ႇဝႆႉၸုမ်းလဵၵ်ႉၸုမ်းယႂ်ႇ၊ ၽႂ်ဢမ်ႇပဵၼ်တပႄးၽႂ်၊ ၽႂ်ဢမ်ႇပဵၼ်သြႃႇၽႂ်၊ ဢီႈသင်ၵေႃႈယဝ်ႉ ၽႂ်ဢမ်ႇပၼ်ၽႂ်လၢႆ ႁဵတ်းၸုမ်းၶႃႈ။ ၵွပ်ႈၼၼ်လႄႈ ပေႃးဝႃႈပဵၼ်ၵၢၼ်သိုၵ်းမႃးတႄႉၵေႃႈ ၽႂ်ၸွႆႈလႆႈႁၢင်ႈၵေႃႈၸွႆႈ မၼ်းပဵၼ်မဵဝ်းၼၼ်ႉၵူၺ်း။ တီႈလူဝ်ႇဢႃႈ ပေႃးဢမ်ႇလူဝ်ႇၼႆ ႁဝ်းဢမ်ႇႁွင်ႉၽႂ်ၸွႆႈ။ တီႈတၢင်ႇၸုမ်းပဵၼ်ၸိူင်ႉၼၼ်ၵေႃႈ မၼ်းမၢင်တီႈမၢင်လႂ် မၼ်းဢမ်ႇၸွႆႈၵၼ်။ မၢင်တီႈၵေႃႈၸွႆႈလႆႈႁၢင်ႈ မၢင်တီႈၵေႃႈ မၼ်းဢမ်ႇၸၢင်ႈၸွႆႈၵူၼ်းၵေႃႈၸွႆႈၶိူင်ႈ၊ မၢင်တီႈဢမ်ႇၸၢင်ႈၸွႆႈၶိူင်ႈၵေႃႈၸွႆႈၵူၼ်း။ မၼ်းၸိူင်ႉၼႆ မၼ်းပဵၼ်ပၢႆႇပိုင်ႈဢိင်ၵၼ်ဝႆႉၼၼ်ႉၼႃႇၼေႃႈ။ ယႃႇၽင် ၽႂ်ႁဵတ်းလႆႈသင်လႄႈ ပဵၼ်ပၢႆႇႁႂ်ႈၸွႆႈၵၼ် ပဵၼ်ဝႆႉၸိူင်ႉၼႆၼႃႇ။ ဢေႃႈၶႃႈ ပွင်ႇဝႃႈ တီႈႁဝ်းဝႃႈ မၼ်းလႆႈပဵၼ်တပႄးၽႂ်ၶႃႈၼေႃႈ။ ၶႃႈ လွင်ႈတႅပ်း ၸင်ႇဝႃႈ လွင်ႈတႅပ်းတတ်း မိူၼ်ၸိူင်ႉပၼ်ႁႃ တႆးတေႃႇတႆး ဢႃႇသီႇတၢင်းႁဝ်း ပဵၼ်ပၼ်ႁႃမႃးၵေႃႈ ပေႃးၶဝ်ယူႇတၢင်းၼွၵ်ႈတူၺ်းလႆႈ ၶဝ်တေၵႂႃႇႁၼ်ဝႃႈ ပဵၼ်ဝႃႉတႅပ်းတတ်းဢိူဝ်ႈ ပဵၼ်ၸုမ်းၼၼ်ႉတႅပ်းတတ်းဢိူဝ်ႈ ၸုမ်းၼႆႉတႅပ်းတတ်းဢိူဝ်ႈ မၼ်းၸႂ်ႈၸိူင်ႉၼၼ်။ ဢသုင်ႇဢပျၢတ်ႈၼႆႉ မီးတီႈပႃႇတီႇမႂ်ႇသုင်တႆးၶႃႈ။ ၵွပ်ႈၼၼ်လႄႈ ပေႃးၶႂ်ႈႁႂ်ႈမၼ်းၵတ်းယဵၼ်ၼႆ ၵူႈလွင်ႈၵူႈမဵဝ်းၼႆႉ မၼ်းယဝ်ႉၼႆ မၼ်းလူဝ်ႇၵပ်းသၢၼ်ၵၼ်တင်းပႃႇတီႇမႂ်ႇသုင်တႆး။ လွင်ႈသုင်ႇ လွင်ႈပၼ် လွင်ႈၶေႃႈတႅပ်းတတ်းၼႆႉ မၼ်းမီးတီႈၸုမ်းဢွၼ်ႁူဝ်ပၢႆးမိူင်းၶႃႈ။ မၼ်းပႃႇတီႇမႂ်ႇသုင်တႆးၼႆႉ ၼႂ်းၵူၼ်း 10 ၵေႃႉၼႆႉ ပေႃးၸဵတ်းၵေႃႉၼႆႉ ဝႃႈမၼ်းလီၵေႃႈလီဢႃႈ၊ ပေႃးဝႃႈမၼ်းလီၼႆၵေႃႈ ဢမျႃးသုဝႃႉၼၼ်ႉၶႃႈၼႃႇၼေႃႈ ပဵၼ်ၸိူင်ႉၼၼ်။ ဢေႃႈၶႃႈ။ ဢမ်ႇလႆႈပဵၼ်ၽႂ် ဢမ်ႇလႆႈပဵၼ်တပႄးၽႂ်သေၸုမ်းၶႃႈ ႁူဝ်မႃႇပဵင်းၵၼ်မူတ်းၶႃႈ။ ဢေႃႈ ပေႃးႁဝ်းၶႃႈတူၺ်းၵေႃႈ မိူဝ်ႈၵႆႈ